ၸိုင်ႈၼၢင်းတၢင်းသိုဝ်ႈၶဝ် ၸႂ်ၶွမ်ႉၸႃႉသေလႄႈၼေႃႈ။ မိူဝ်ႈၼႆႉ ႁဝ်းၸဝ်ႈ ၽူႈၼိူဝ်ဝႃႈၶႃႈၼိူဝ်မိူင်း လႆႈမႃးပဵၼ်ၽီပၢင်ၵုမ်ၵူၼ်း တွၼ်ႈတႃႇမိူဝ်ႈတၢင်းၼၼ်ႉၼႆႉ ၽွင်းမိူင်းလူင် ၽွင်းမိူင်းဢွၼ်ႇၶဝ်ၼႆႉၵေႃႈ ပႆႇႁွတ်ႈထႅဝ်မႃးၼႂ်းႁၢင်ႈၼႂ်းႁေႃ ၼၢင်းဢိူၺ်း။ ၶႃႈၶႃႈ ၸဝ်ႈပီႈဢိူၺ်း။ ၸဝ်ႈပီႈၶႃႈ မီးလွင်ႈၶႂ်ႈလၢတ်ႈ ၶႂ်ႈၵူဝ်ၸိူင်ႉႁိုဝ်ၶႃႈ ၸဝ်ႈပီႈဢိူၺ်း။ ၼေႃႈ လီၶႃႈ။ သွမ်းၼႃႇ ၽွင်းမိူင်းဢွၼ်ႇ ၽွင်းမိူင်းလူင် သွင်တူၼ်သွင်ပႃး လႆႈမႃးတူၵ်းလႃႈတူၵ်းလိုၼ်းၼႆၵေႃႈ ၶႅၼ်းတေႃႈ ၶႂၢင်းပၼ်သေၵမ်းတီႈၶႃႈၶႃႈ။ ၸၢင်ႈႁိုဝ်လႃႇ ၽွင်းမိူင်းၶဝ် သွင်လူၺ်ႈ ၶဝ်ႈယၢမ်း ဢၼ်ႁဝ်းပိုတ်ႇၽုၺ်ႇပၢင်ဢုပ်ႇဢူဝ်း တိုင်ႇပၢင်ႇၵၼ်ၼႆႉ ၽွင်းမိူင်းၶဝ် လႆႈတူၵ်းလႃႈတူၵ်းလိုၼ်းၼႆၵေႃႈ ႁဝ်းၸဝ်ႈ ၶႂၢင်းပၼ်ယူႇ။ တွၼ်ႈတႃႇ ၽွင်းမိူင်းလူင် ၽွင်းမိူင်းဢွၼ်ႇ လႆႈလႄႇလႄႇ ၼႂ်းဝၢၼ်ႈမိူင်းတိူင်းၵႃး ၶွပ်ႇၼမ်ႉလႅၼ်လိၼ် ဢၼ်ႁဝ်းၸဝ်ႈဢုပ်ႉပိူင်ႇၼၼ်ႉ မီးလွင်ႈၸိူင်ႉႁိုဝ်လႃႇ။ ဢေႃႈ လီၶႃႈ။ သမ်ႉၼႃႇ ၽွင်းမိူင်းဢွၼ်ႇ ၽွင်းမိူင်းလူင် သွင်တူၼ်သွင်ပႃး လႆႈၵႂႃႇလဵပ်ႈႁဵၼ်းၸွမ်း ၶႅပ်ႇၼမ်ႉလႅၼ်လိၼ်ႁိၼ်ၽႃ တီႈဢၼ်ၸဝ်ႈဢုပ်ႉပိူင်ႇၽွင်းငမ်းၼႆႉ ဝဵင်းတႂ်ႈဢမ်ႇဢိုပ်းၵိူဝ် ဝဵင်းၼိူဝ်ဢမ်ႇဢိုပ်းၶဝ်ႈ ဢမ်ႇမီးယႃႉ ဢမ်ႇမီးဢီႈသင်မႃးယႃႉမႃးတဝ်တီႈၶႃႈၼေႃႈၼေႃႈ။ ပဵၼ်ဢၼ်ၵတ်းယဵၼ်ႁိၼွၼ်းႁူၵူႈ တဵမ်ႁိူၼ်းလဵၵ်ႉႁိူၼ်းယႂ်ႇတီႈၶႃႈၼေႃႈၼေႃႈ။ ၸႂ်ႈၸဝ်ႈ ႁဝ်းၸဝ်ႈလႆႈငိၼ်းၸိူင်ႉၼႆၼႆ ၵၢင်ၸႂ်ႁဝ်းၸဝ်ႈၼႆႉၵေႃႈ ၵီႈမိူၼ်ၼင်ႇမၢၵ်ႇမူဝ် မီးယူႇၼႂ်းၼမ်ႉတိုၼ်းသႂ်ယဝ်ႉ ၽွင်းမိူင်းၶဝ်ဝႃႈၼေႃႈ။ ၼေႃႈ လီၶႃႈ။ ၼႆႉ မိူဝ်ႈတၢင်းဝၼ်းၼႆႉ ဢၼ်ႁဝ်းၸဝ်ႈ ၶႂ်ႈဢုပ်ႇဢူဝ်းတိုင်ႇပၢင်ႇ ၽွင်းမိူင်းလူင် ၽွင်းမိူင်းဢွၼ်ႇလႄႈ တီႈပႃးၸိုင်ႈၼၢင်းတင်းသဵင်ႈ ၽွမ်ႉပႃးတင်း ၼၢင်းၶၢင်းၸမ်ႁဝ်းၸဝ်ႈလႄႈ လုၵ်ႈႁၵ်ႉႁဝ်းၸဝ်ႈ ဢၼ်ပဵၼ်ၼၢင်းဢွၼ်ႇၼႆႉၼႆၵေႃႈ ႁႂ်ႈပေႃးလႆႈႁူႉလႆႈငိၼ်းၵႂႃႇၼၼ်ႉ ႁဝ်းၸဝ်ႈတေမွၵ်ႇလၢတ်ႈၼႄ မိူဝ်ႈၼႆႉ ၽွင်းမိူင်းလူင်ၶဝ်ဝႃႈ ၼေႃႈ လီၶႃႈ။ မိူဝ်ႈၼၼ်ႉ ၵၢင်ၸႂ်ၸဝ်ႈႁဝ်း မီးဝႆႉၸိူင်ႉႁိုဝ်တီႈၶႃႈ ၶႃႈၼေႃႈ။ တွၼ်ႈတႃႇဢၼ်ႁဝ်းၸဝ်ႈတႄႉ လႆႈႁဵတ်းၵၢၼ်လီၵုသူဝ်ႇ လူႇတၢၼ်းမႃးၼႆၵေႃႈ ၼမ်ယဝ်ႉ ၽွင်းမိူင်းၶဝ်ဝႃႈၼေႃႈ။ ၼေႃႈ လီၶႃႈ။ ဢၼ်ႁဝ်းၸဝ်ႈ ဢိုတ်းၵႅၼ်ႇထႅင်ႈမဵဝ်းၼိုင်ႈ ဢၼ်ပႆႇလႆႈလူႇပႆႇတဵမ်တၢၼ်းၼႆႉ ပႆႇတဵမ်ထူၼ်ႈၵၢင်ၸႂ်ၼၼ်ႉ ႁဝ်းၸဝ်ႈတေမွၵ်ႇလၢတ်ႈၼႄ မိူဝ်ႈၼႆႉ ၽွင်းမိူင်းၶဝ်ဝႃႈ ၼေႃႈ လီၶႃႈ။ ၸွမ်းၼင်ႇ တၢင်ႇႁူဝ်တူင်ႇပဵၼ်ၸဝ်ႈ ဢမ်ႇလႆႈလူႇ ဢမ်ႇလႆႈတၢၼ်းၼၼ်ႉ ၵိုတ်းဝႆႉဢီႈသင်တီႈၶႃႈၼေႃႈ။ ၸွမ်းၼင်ႇၶႃႈ ၽွင်းမိူင်းလူင်ဝူၼ်ႉတႄႉ ၸဝ်ႈႁဝ်းလႆႈလူႇမႃးၸဵဝ်းယဝ်ႉ ၵူႈဢၼ်ၵူႈပိူင်တီႈၶႃႈ။ ဢၼ်ၼႆႉတႄႉ ၽွင်းမိူင်းၶဝ်ႁၼ်ထိုင်ၵူႈမဵဝ်း ဢၼ်ႁဝ်းၸဝ်ႈလႆႈလူႇလႆႈတၢၼ်းမႃး ၼမ်ႉမေႃႇၵေႃႈလႆႈလူႇမႃးယဝ်ႉ ၸေႇတီႇၵွင်းမူးၵေႃႈလႆႈလူႇမႃးယဝ်ႉ ၵျွင်းပွင်းၼႆႉၵေႃႈလႆႈလူႇမႃးယဝ်ႉ။ လိူဝ်သေၼၼ်ႉၵႃႈ ဢၼ်လႆႈလူႇလႆႈတၢၼ်း ဝေႇဝ ၽေးၸွၼ်း ၸႃႇၵ တင်းၼမ်ၼႆႉၵေႃႈ မီးမႃးၸိတ်ႉၸိတ်ႉၸုင်ႇၸုင်ႇယဝ်ႉ ၽွင်းမိူင်းလူင်ဝႃႈ ဢၼ်ႁဝ်းၸဝ်ႈပႆႇလႆႈလူႇဢၼ်ဝႃႈၼၼ်ႉ ဢိုတ်းၵႅၼ်ႇထိုင်မဵဝ်းဢၼ်ဝႃႈ ႁဝ်းၸဝ်ႈတႅပ်းတတ်းၵၢင်ၸႂ်ႁဝ်းဝႆႉယဝ်ႉ ၽွင်းမိူင်းလူင်။ ဢေႃႈ လီၶႃႈ။ ၸဝ်ႈတေၵႂႃႇၼုင်ႈၽႃႈလိူင်သင်ႇၵၢၼ်းလီၶႃႈ။ ဢမ်ႇၸႂ်ႈ ဢမ်ႇၸႂ်ႈၼႃႇ။ ဢၼ်ႁဝ်းၸဝ်ႈ ယိူင်းဢၢၼ်းၶႂ်ႈလူႇၶႂ်ႈတၢၼ်း တႅပ်းတတ်းၵၢင်ၸႂ်ဝႆႉၼႆႉ မီးမဵဝ်းၼိုင်ႈဢၼ်ဝႃႈ ၽွင်းမိူင်းလူင် ပႂ်ႉထွမ်ႇဢဝ်လီလီလႄႈ။ ၼေႃႈ လီၶႃႈ။ မီးဢၼ်ႁဝ်းပႆႇလႆႈလူႇ ပေႃးႁဝ်းလႆႈလူႇၼႆလႄႈ တေပဵင်းပေႃးၵၢင်ၸႂ် တေတဵမ်ထူၼ်ႈယဝ်ႉၼႆ ႁဝ်းၸဝ်ႈဝူၼ်ႉၸိူင်ႉၼႆ ၽွင်းမိူင်းလူင်။ ဢၼ်ႁဝ်းၸဝ်ႈၶႂ်ႈလူႇ ၵိုတ်းၵႅၼ်ႇၼိုင်ႈဢၼ်ၼႆႉ တူဝ် ၸႂ် ၼိူဝ်ႉ လိူတ်ႈႁဝ်းၸဝ်ႈ ၽွင်းမိူင်းလူင်။ ၼေႃႈ လီၶႃႈ။ တၢင်ႇႁူဝ်လူင်ပဵၼ်ၸဝ်ႈ ဝူၼ်ႉတူၺ်းလီလီငၢမ်းငၢမ်းယဝ်ႉတီႈၶႃႈ။ ႁဝ်းၸဝ်ႈဝူၼ်ႉယဝ်ႉ ႁဝ်းၸဝ်ႈဝူၼ်ႉယဝ်ႉ ၼၢင်းဢိူၺ်း။ တွၼ်ႈတႃႇၼႂ်းပၢင်ၵုမ်မိူဝ်ႈၼႆႉ ဢၼ်ၸဝ်ႈပီႈလႆႈလူႇလႆႈတၢၼ်းမႃးၵႂႃႇတင်းၼမ်ယဝ်ႉ လုၵ်ႈႁၵ်ႉပေႃႈၸဝ်ႈဢိူၺ်း။ ဢၼ်ပေႃႈၸဝ်ႈလႆႈလူႇလႆႈတၢၼ်းမႃးၼႆႉၵေႃႈတင်းၼမ်။ ဢၼ်ပေႃႈၸဝ်ႈၵိုတ်းၵႅၼ်ႇထႅင်ႈတၢင်းလူႇတၢင်းတၢၼ်းၼႆႉ ပေႃႈၸဝ်ႈပႆႇပဵင်းပေႃးၵၢင်ၸႂ်ဢၼ်ဝႃႈၼၼ်ႉ ပေႃႈၸဝ်ႈတႅပ်းတတ်းဝႆႉၵၢင်ၸႂ်သေလႄႈ ဢၼ်ပေႃႈၸဝ်ႈၶႂ်ႈလူႇၶႂ်ႈတၢၼ်းၼႆႉ တူဝ်ၸႂ်လိုဝ်ႈလိုဝ်ႈ ပေႃႈၸဝ်ႈဢိူၺ်း ၼၢင်းဢိူၺ်း လုၵ်ႈဢိူၺ်း။ ၶႃႈ ၸဝ်ႈပေႃႈၶႃႈ ဢၼ်ၸဝ်ႈပေႃႈၶႃႈဝႃႈမႃးၼၼ်ႉ ၸဝ်ႈပေႃႈၶႃႈဝူၼ်ႉတူၺ်းလီလီၶႃႈ ၸဝ်ႈပေႃႈဢိူၺ်း။ ဢေႃႈလႄႈၶႃႈ ၸဝ်ႈပီႈၶႃႈ တီႈလူတီႈတၢင်း ၶၼ်ႇထႃႇတူဝ်ႁူဝ်ၸႂ်ၸဝ်ႈပီႈဢွၼ်ႇၼမ် ၸဝ်ႈပီႈၶႃႈ ဝူၼ်ႉတူၺ်းလီလီယဝ်ႉယဝ်ႉၶႃႈလႄႈ ၸဝ်ႈပီႈဢိူၺ်း။ ၼၢင်းဢိူၺ်း ၸဝ်ႈပီႈတႄႉ တႅပ်းတတ်းသဵၼ်ႈၸႂ်ၸဝ်ႈပီႈယဝ်ႉ။ ဢၼ်ၸဝ်ႈပီႈပႆႇလႆႈလူႇ ပႆႇလႆႈတၢၼ်း ပႆႇတဵမ်ထူၼ်ႈၼႂ်းၵၢင်ၸႂ်ၸဝ်ႈပီႈၼႆႉ ၵိုတ်းၵႅၼ်ႇ ဢၼ်ၼိုင်ႈဢၼ်ဝႃႈၼၼ်ႉ မိူၼ်ၼင်ႇၸဝ်ႈပီႈမေႃလၢတ်ႈၼႂ်းမိူဝ်ႈၵႆႈၼၼ်ႉၼႃႇ တူဝ်ၸႂ်ၼိူဝ်ႉလိူတ်ႈၸဝ်ႈပီႈၼႆႉ ၸဝ်ႈပီႈပႆႇလႆႈလူႇလႆႈတၢၼ်းလႆႈ ပႆႇပဵင်းပေႃးၵၢင်ၸႂ်လႄႈ တီႈၼႆႈၵေႃႈ ၸဝ်ႈပီႈတႅပ်းတတ်းၵၢင်ၸႂ်ဝႆႉ တီႈလူႇယဝ်ႉၼၢင်းဢိူၺ်း တီႈလူႇယဝ်ႉ။ ဢေႃႈလႄႈၶႃႈၼေႃႈ ၸဝ်ႈပီႈဢိူၺ်း ပေႃးၸူးၸႂ်ၶႃႈၼွင်ႉၶႃႈၼၢင်းလႄႈ ဢမ်ႇၶႂ်ႈပၼ်ၸဝ်ႈပီႈလူႇၶႃႈ ၸဝ်ႈပီႈဢိူၺ်း ဢမ်ႇလူႇဢမ်ႇလႆႈၶႃႈ ၸဝ်ႈပီႈဢိူၺ်း။ ဢမ်ႇလႆႈၼၢင်းဢိူၺ်း ဢမ်ႇလႆႈ။ တီႈၼႆႈၵေႃႈ ၸဝ်ႈပီႈတႅပ်းတတ်းၵၢင်ၸႂ်ဢဝ်တီႈလူႇယဝ်ႉ။ ၸဝ်ႈပီႈၶႃႈ တႃႇၼတၢင်းလူႇ ဢၼ်ၸဝ်ႈပီႈၶႃႈ လႆႈလူႇလႆႈတၢၼ်းမႃး ၼႆၵေႃႈ မီးယူႇတင်းၼမ်တင်းလၢႆၼေႃႈ ၸဝ်ႈပီႈၼေႃႈ။ ပေႃးၸူးၸႂ်ၶႃႈၼွင်ႉၶႃႈၼၢင်းၶဝ် ပဵၼ်ၶႂ်ႈပၼ်ၸဝ်ႈပီႈလူႇၶႃႈ။ ၶႅၼ်းတေႃႈ ၸဝ်ႈပီႈၶႃႈ ထွမ်ႇၵႂၢမ်းၶႃႈၵေႃႈ ပဵၼ်လုၵ်ႈပဵၼ်မေးသေ ၸဝ်ႈပီႈၶႃႈ ဢမ်ႇလႆႈလူႇ ဢမ်ႇလူႇဢမ်ႇတၢၼ်း ၸဝ်ႈပီႈၶႃႈ လူႇဢီႈသင် တၢၼ်းဢီႈသင်မႃးၼႆၵေႃႈ မီးတင်းၼမ်ယဝ်ႉၶႃႈ ၸဝ်ႈပီႈဢိူၺ်း။ ၸဝ်ႈပီႈၶႃႈ ယႃႇႁႂ်ႈလႆႈလူႇၶႃႈ ၸဝ်ႈပီႈဢိူၺ်း။ ၼၢင်းဢိူၺ်း မႃးတၢၼ်ႇၼၢင်းၵေႃႈ ၽိထႃႇပႃႇရမီႇ ၸွမ်းၸဝ်ႈပီႈလႄႈ ဢၼ်ၸဝ်ႈပီႈၶႂ်ႈပဵၼ် ဢၼ်ၸဝ်ႈပီႈၶႂ်ႈႁဵတ်း ၸဝ်ႈပီႈၶႂ်ႈလူႇၶႂ်ႈတၢၼ်းၼႆႉ ၼၢင်းၵေႃႈ ယႃႇပေႁၢမ်ႈပေသိုဝ်ႉ။ ဢၼ်ၸဝ်ႈပီႈတေလူႇၼိူဝ်ႉလူႇလိူတ်ႈ လူႇတူဝ်လူႇၸႂ် ဢၼ်ဝႃႈၼၼ်ႉ ဢၼ်ၼႆႉ ၸဝ်ႈပီႈတႅပ်းတတ်းဝႆႉယဝ်ႉ။ ၵေႃႉပဵၼ်ၼၢင်းလႄႈ လုၵ်ႈႁၵ်ႉၸဝ်ႈပီႈ ဢမ်ႇလူဝ်ႇဝူၼ်ႉသင်ၼႃႇ။ ၸဝ်ႈပီႈ ဢမ်ႇဝူၼ်ႉဢမ်ႇလႆႈၶႃႈ။ ၸဝ်ႈပီႈႁဝ်းၼႆႉၵေႃႈ လႆႈလူႇလႆႈတၢၼ်း မိူၼ်ၼင်ႇၶႃႈၼွင်ႉၶႃႈၼၢင်းၶဝ်လႄႈ ၸဝ်ႈပီႈႁဝ်းၼၼ်ႉၶႃႈၼေႃႈ။ ပီႈၼွင်ႉ ယႃႇပေလႆႈလူႇလႆႈတၢၼ်းၶႃႈ ၸဝ်ႈပီႈ။ ဢေႃႈၶႃႈ ၸဝ်ႈမႄႈဢိူၺ်း ၼႆ ၸဝ်ႈမႄႈၶႃႈ လၢတ်ႈၼႄပေႃးႁႂ်ႈ ပေႃးပွင်ႇလႅင်းႁူၶႃႈလႄႈ ၸဝ်ႈမႄႈဢိူၺ်း။ ပေႃးၸဝ်ႈပေႃႈၶႃႈ ၵႂႃႇလူႇၶၼ်ႇထႃႇၽႂ်သမ်ႉ တေဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈလႃႇ ၸဝ်ႈမႄႈ။ ၸႂ်ႈၶႃႈ ၸဝ်ႈပီႈဢိူၺ်း ဢမ်ႇၵႂၢမ်းလႆႈၶႃႈ ၸဝ်ႈပီႈဢိူၺ်း ယႃႇႁႂ်ႈလႆႈၵႂႃႇၶႃႈ တွင်းတွင်းပၼ်ပၼ်ၶႃႈ ၸဝ်ႈပီႈဢိူၺ်း။ ၼၢင်းဢိူၺ်း တွၼ်ႈတႃႇဝၢၼ်ႈမိူင်းတိူင်းၵႃး ဢၼ်ၸဝ်ႈပီႈဢုပ်ႉပိူင်ႇယူႇမိူဝ်ႈလဵဝ်ၼႆႉ ပဵၼ်ႁိုဝ်ၵေႃႈ ၸဝ်ႈပီႈတေထႃႈဝၢင်းသေ လူႇတူဝ်လူႇၸႂ် လူႇၼိူဝ်ႉလူႇလိူတ်ႈ ၸဝ်ႈပီႈယဝ်ႉ။ တွၼ်ႈတႃႇဝၢၼ်ႈမိူင်းတိူင်းၵႃး ဢၼ်တႃႇတေသိုပ်ႇယိပ်းၵမ်ၵႂႃႇၼၼ်ႉ ၼၢင်းၵဝ်လႄႈ တင်းလုၵ်ႈႁၵ်ႉပေႃႈၸဝ်ႈ ၽွင်းမိူင်းၶဝ်လႄႈ ႁူဝ်သိုၵ်းႁူဝ်ႁၢၼ်ၶဝ် မီးဝႆႉတင်းၼမ် ပိၺ်ႇၺႃႇသီႇ ၽူႈၼပ်ႉ ဢၢၼ်ႇတွၵ်ႇၼႆၵေႃႈ မီးဝႆႉယူႇ။ တိုင်ႇပၢင်ႇၵၼ်သေလႄႈ ယိပ်းၵမ်ဝၢၼ်ႈမိူင်းၵႂႃႇလႄႈ ၼၢင်းဢိူၺ်း။ ၸဝ်ႈပီႈတႄႉ ပဵၼ်ႁိုဝ်ၵေႃႈ တိုၼ်းတႅပ်းတတ်းသဵၼ်ႈၸႂ်ဝႆႉယဝ်ႉလႄႈ ပဵၼ်ႁိုဝ်ၵေႃႈ ၸဝ်ႈပီႈတိုၼ်းတေလူႇယဝ်ႉ ၼၢင်းဢိူၺ်း။ ႁိူၺ်း တွင်းပၢၼ်တီႈတီႈၶႃႈ တွင်းပၢၼ်တီႈတီႈၶႃႈ ၼူၸဝ်ႈ ယႃႇလွတ်ႈမႃး ယႃႇပဵၼ် ယၢၼ်ပႅတ်ႈမၼ်း လုၵ်ႈလၢင်းလဵၵ်ႉဢေႇသေ ယႃႇၵႂႃႇၶႃႈ ၸဝ်ႈပီႈဢိူၺ်း တွင်းတွင်းပၢၼ်ပၢၼ်ၶႃႈ ၸဝ်ႈပီႈ ယႃႇၵႂႃႇၶႃႈ ယႃႇၵႂႃႇၶႃႈ ၸဝ်ႈပီႈဢိူၺ်း။ ၵမ်းၼႆႉ တေလႆႈယၢၼ်ၵႂႃႇမႃးတႃႉ မႃးတႃႉၼႃႈႁေႃလုၵ်ႈယိင်း လႆႈတီႈတီႈၼႂ်းသူၼ်ၶၼ်ႇတႃႇၼွႆႉပိူင်ႁေႃၼႃႈ။ ၸဝ်ႈပီႈဢိူၺ်း ဢမ်ႇၵႂႃႇဢမ်ႇလႆႈၶႃႈ ၸဝ်ႈပီႈဢိူၺ်း တွင်းပၢၼ်ၶႃႈ တွင်းပၢၼ်ၶႃႈ။ ဢီးလူလုၵ်ႈလၢင်းၵၢင်တွၼ်ႈ ၸဝ်ႈပီႈသေ ဢၼ်ပဵၼ်ဢမၢတ်ႈၽူႈမိူင်းႁဝ်းၶႃႈ ဢၼ်ယူႇတၢင်းၼွၵ်ႈတၢင်းလင် တေၸုမ်းၸႂ်ယႂ်ႇၽႂ်ၶႃႈၼႃႈ ၸဝ်ႈပီႈဢိူၺ်း တွင်းပၢၼ်ၶႃႈ။ ၼၢင်းဢိူၺ်း ၸဝ်ႈပီႈတႅပ်းတတ်းသဵၼ်ႈၸႂ်ယဝ်ႉလႄႈ ၶႃႈဝၢၼ်ႈၵူၼ်းမိူင်း တီႈပႃးႁဝ်းၵူၼ်းၼႂ်းႁၢင်ႈၼႂ်းႁေႃၼႆႉ ၼၢင်းလႄႈ ၽူႈမီးၸၼ်ႉၼႂ်းႁၢင်ႈၼႂ်းႁေႃၼႆႉ ဢွၼ်ၵၼ်ဢဝ်ပုၼ်ႈၽွၼ်းသေလႄႈ ထိင်းသိမ်းၵႂႃႇလႄႈ ၼၢင်းဢိူၺ်း။ ဢေႃႈၶႃႈ ၸဝ်ႈပီႈဢိူၺ်း ပေႃးၸိူဝ်းၸႂ်ၶႃႈ ၼွင်ႉၶႃႈ ၼၢင်းၶႃႈ တေဢမ်ႇၵႆပၼ်ပီႈၶႃႈ ၸဝ်ႈပီႈႁဝ်းၶႃႈ ၸဝ်ႈပီႈၶႃႈ ႁဝ်းၶႃႈ မီးတီႈတဵင်ႈပၢင် မီးတီႈဢုပ်ႇဢူဝ်း ႁဝ်းၶႃႈ ၶွပ်ႇၼမ်ႉလႅၼ်လိၼ်ႁဝ်းၶႃႈ ၼႆၵေႃႈ ဢမၢတ်ႈၽွင်းမိူင်းႁဝ်းၶႃႈ ၵူဝ်ဝႃႈ ႁဝ်းၶႃႈ ၵူဝ်ဢမ်ႇလႆႈဢသိၼ်ႇပေႇ ၵူဝ်ဢမ်ႇလႆႈပီႈလီၶႃႈ ၸဝ်ႈပီႈဢိူၺ်း။ ဢၼ်ၼၼ်ႉတႄႉ ဢၼ်လူဝ်ႇၸႂ်လီၼႃႇ ၽွင်းမိူင်းလူင် ၽွင်းမိူင်းဝၢၼ်ႈ ႁူဝ်ၸိၼ်ႉႁူဝ်ႁၢင် ၶဝ်ၵေႃႈမီးယူႇတင်းၼမ် ၽွင်းမိူင်းၶဝ်ဝႃႈ ဢၼ်ႁဝ်းၸဝ်ႈၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈပဵၼ်ၼၼ်ႉ ႁႂ်ႈမၼ်းပဵၼ်ၽွၼ်းမႃး ၼၢင်းဢိူၺ်း။ ပဵၼ်ၼိုင်ႈၵေႃႈ ၸွႆႈထႅမ် ၵၢင်ၸႂ်ၸဝ်ႈပီႈ ၽိထပႃႇရမီႇ ၸွမ်းၸဝ်ႈပီႈလႄႈ တင်းလုၵ်ႈႁၵ်ႉပေႃႈၸဝ်ႈဢိူၺ်း။ ပေႃးဝႃႈၸဝ်ႈပေႃႈႁၵ်ႉလုၵ်ႈယိင်းၵေႃႈ ၸဝ်ႈပေႃႈယႃႇပေၵႂႃႇလူႇၶၼ်ႇထႃႇၶႃႈ ၸဝ်ႈပေႃႈ။ လုၵ်ႈဢိူၺ်း ပေႃႈၸဝ်ႈ ၵဵပ်းတၵ်းၵၢင်ၸႂ်ၸဝ်ႈပေႃႈယဝ်ႉလႄႈ ပဵၼ်ႁိုဝ်ၵေႃႈ ပေႃႈၸဝ်ႈတေလူႇယဝ်ႉ၊ ပဵၼ်ႁိုဝ်ၵေႃႈ ပေႃႈၸဝ်ႈတေလူႇယဝ်ႉ။ ၸဝ်ႈမႄႈဢိူၺ်း လၢတ်ႈပၼ်ၸဝ်ႈပေႃႈဢိတ်းၼိုင်ႈၶႃႈ။ တွင်းပၼ်ၶႃႈ ၸဝ်ႈပီႈ ယႃႇႁႂ်ႈလႆႈၵႂႃႇၶႃႈ။ ၼၢင်းဢိူၺ်း။ တုၵ်ႉၶ တုၵ်ႉၶတႄႉၼႃႇ တီႈလႆႈၵႃႈၵႆၼႂ်းႁူဝ်ၼၢင်း ၽွႆးတူၺ်း ၵႂၢမ်းဝၼ်းသႃႇ ၸႂ်ၶႃႈဝၼ်းၼႆႉ ပဵၼ်ၼၢင်းတၢင်းမဵတ်ႉၼႆႉလူး။ ပီႈဢိူၺ်း ၸဝ်ႈပီႈၶႃႈ ယႃႇၵႂႃႇၶႃႈ တွင်းပၼ်ၶႃႈ ပၢၵ်ႇတွင်းပၼ် ပၢၵ်ႇတွင်းပၼ် ႁဵင်တွင်းပၼ်ၶႃႈ ၸဝ်ႈပီႈဢိူၺ်း။ ၼၢင်းဢိူၺ်း ၽိထပႃႇရမီႇ ၸွမ်းၸဝ်ႈပီႈလႄႈ ၼၢင်းဢိူၺ်း။